ၽယႃးတၵ်းၶၢမ်ႇ ၸဝ်ႈႁဝ်းၶဝ်ႁဵတ်းသေ ၶႃႈမႃးလဵဝ် ၵိၼ်ၸပ်းတႄႉ ၽြႃးၸွမ်းၵိင်ႇၸႂ်လႆႈၼေႃႈ ၶႃႈထၢင်ႇပေႃးၶႂ်ႈမႃးယုၵ်ႉမိုဝ်းတၢင်ႇႁူဝ်ဝႆႈၵူၺ်းယဝ်ႉ ၶႃႈလူင်တေႃႇၸဝ်ႈမီးမုၼ်ၵိင်ႇၸႂ်ၼေႃႈ။ ၸင်ႇဝႃႈမၼ်းပဵၼ်ဝၼ်းသၢင်ႇလႃႇ ၸဝ်ႈဝႃႈတေဝႆႉၽိုင်ႈမၢင် ၶိူင်ႈၶူဝ်းယွတ်ႈလူင် ၸဝ်ႈမုၼ်ၶိုၼ်းၼေႃႈ။ သင်ဝႃႈတေႁႂ်ႈၽြႃးလႅင်ၵိၼ်ၵိၼ် ၵေႃႈၼွင်ႉငိုၼ်းမႃးပႂ်ႉယဵၼ်တူဝ်လႃႇ။ သင်ဝႃႈတေဢဝ်သေလုင်းလမ်ပႃႇတီႇ မီးတဵမ်တႃယႃ သဵတ်ႈလုင်းသူပ်းလုင်း ႁႂ်ႈၶေႃးရၢတ်ႈၵျေႃႇသူဝ်ႇ သီႇသေၶႃႈ ၶၢမ်ႇယဝ်ႉလႃႈ။ ၶႃႈၼႆႉ ဢမ်ႇၵျေႃႇ ဢမ်ႇၵျေႃႇ ၶီႈၵူႈ ၶီႈၵူႈ ထၢၼ်ႇပေႃးသိင်ႇၸဝ်ႈဝႆႉ ဝူၼ်ႉဝူၼ်ႉလႃႈ လူင်တေႃႇၸဝ်ႈမီးမုၼ်ယဝ်ႉ ထူၼ်ႈၼိုင်ႈၼေႃႈ။ သိုၵ်းမၢၼ်ႈၸဝ်ႈပဵၼ်ၵမ်းလႃႈ လွင်ႈၶမ်းၸဝ်ႈဢိူၺ်းၼေႃႈ၊ မႆႈမိူင်းၸဝ်ႈပဵၼ်ထၢၼ်ႈၼႄႇ၊ မိူဝ်ႈၼႆႉၼႄႇ မႆႈဢၼ် ပိူဝ်ႈၵေႃႈပိူဝ်ႈ ပိူၼ်ႈတေဢဝ်လွင်ႈတေႃႇၸဝ်ႈ ၵႂႃႇထွတ်ႇၽႃႈလႆႈ သိူဝ်ႈလႄႈ မႄးပုတ်ႈၶေႃးၵတိပႃႇ ယၢၼ်ပႅတ်ႇပၢၼ်ၵုမ် ယၢၼ်ၸႃႉၸုမ်ႁဝ်း ၶွင်ၼႃႈပွႆးၸဝ်ႈလွင်ႈ ၵေႃႈတေသဝ်းတေဝၢင်း မႆႈမိူင်းၸဝ်ႈပဵၼ်ထၢၼ်ႈၼႄႇ ၼပ်ႉ တိုၼ်းၽႃႇၵၢင်တူင်ႇၼေႃႈ၊ သိုၵ်းမိူင်းၸဝ်ႈပဵၼ်ၵမ်း မႆႈၵေႃႈပိူဝ်ႈပိူၼ်ႈတေဢဝ် ၸဝ်ႈလွင်ႈမိူင်းဝဵင်းမႆႈလိူင် ၸိုၼ်ႈယိုၼ်းသၢင်ႈ ၸၢၼ်းငၢၼ်းသၢင်ႈၵၢၼ်ၶမ်း သေယဝ်ႉ မိူဝ်ႈၼင်ႈတမ်းတႄႇမုၼ်ၸဝ်ႈ ယၵ်ႉတူၺ်းၼႃႈပွႆးၸဝ်ႈ ၵေႃႈတေမေႃယူႇသဝ်းၼႃႈ လွင်ႈတေႃႇၸဝ်ႈဢိူၺ်းၼေႃႈ။ ၸဝ်ႈၼႆႉမီးဝၼ်းမုၼ်လီၼေႃႈ၊ ဝၼ်းပီၵူၼ်းၼမ်ၼႃႇ ၽွမ်ႉၵၼ်ယွင်ႈၵွႆဢၢမ်းၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်း ၵေႃႈၼေႃႈ ဝႆႉတၢမ်းတၼ်း ႁႂ်ႈၶေႃးၵျၢင်ႉၵႃႈၸွမ်ၵွင်ၼႃႇ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းၵေႃႈၼေႃႈ ထၢၼ်ႇပေႃးမႃးမီးမွင်ၼႃႇ။ ပိူၼ်ႈဢဝ်တၼ်းသေ ပေႃးႁွင်ႉလွင်ႈၸေးၵူႈၶိင်ႇၶႃႈလႃႈ။ သမ်ႉၽႃႇဢွၼ်ႇၶုၼ်သိင်းၵျႃး ၵႃႈၼႂ်းၽြႃးလူင် ပိုၼ်ႉထိုင်သမ်ႉမႃးဝႃႈဢိူၼ်းၼေႃႈ။ ၸွင်ႇဝႃႈ လွင်ႈတွၼ်ႈၼွၼ်းတူၼ်ႈ ၸပ်းယၢမ်းယၢပ်ႇၼေႃႈ။ ၸႂ်လွတ်ႈသေ တၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ၵျၢမ်ႇသၢင်ႈယၢမ်းယႂ်ႇ ၵေႃႈၽႂ်လႆႈပဵၼ်ၼမ်ႉၼူမ်းမႄႈ ၵျၢမ်ႇမႄႈတၢင်းဢၵုသူဝ်ႇ ဢလူဝ်ႇၸႃႉမီးဝႆႉၼင်ႇၶႆႈ ၽၢတ်ႇၽီသေႁွင်ႉဢိူၼ်း ဢိင်မိူဝ်းသၢင်ႈၼိူဝ်ၵျွင်း ပွင်ၸဝ်ႈၽုင်ၵီႈ မီးၸိုင်ႈၼိူဝ်ၵျွင်း ၸိုင်ႈတီႈလႂ်ၵေႃႈလႆႈပဵၼ်ၸဝ်ႈမၢင်လွင်ႈ။ ၵမ်းၼႆႉ ပိူၼ်ႈၸိုင်ဢွၼ်ၶိုင် တိုဝ်းပၼ်ပၼ်ၵုမ်ယုၼ်းယႃ တင်းႁဝ်းၸဝ်ႈလွင်ပျေႃႇၸွမ်းမွင်း ပိူၼ်ႈဢဝ်ၸဝ်ႈလၢင်းၶီႇၼိူဝ်ၵၼ်ၶေႃး ယုပ်ႈယေႃႈဝႅၼ်ႇယွပ်ႇၵႃႈ လီၵျေႃႇၼႃႇၼႃႇ တုရိယႃႇမေႃၸၢင်ႈၵႂၢမ်း ၽွမ်ႉၵၼ်ၶႂ်ႈႁဵတ်းမၢၵ်ႇသဵင်ဝႃႈ လွင်ႈတွၼ်ႈၸဝ်ႈမီးမုင်ႈၵမ်ၵႃႈဝႃႈဢိူဝ်ႈၼေႃႈ။ ဝႃႈတီႈလီဢၢမ်းလွင်ႈၶမ်း ၸဝ်ႈမီးဝႆႉမုၼ်လီၼေႃႈၼေႃႈ။ ဝၼ်းပီပိူၼ်ႈၵူၼ်းဢမျႃး ၽွမ်ႉၵၼ်ယွင်ႈၶွႆယေႃးၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်းၵေႃႈၼေႃႈ ဝၼ်းယၢမ်းဝႆႉဝၢင်းၵႃႈၼိူဝ်ၶေႃးၸွမ်းၵႃႈၸွမ်းၵွင်ၼေႃႈ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းလွင်ႈဢပိူင်ဢိူဝ်ႈၼေႃႈ မီးမွင် ပိူၼ်ႈဢဝ်ၵၢၼ်သိုဝ်ႉပေႃးႁွင်ႉလွင်ႈပၼ်ၵူႈၶိင်ႇၶႃႈဝႃႈ။ ၸွင်ႇဝႃႈၸဝ်ႈလွင်ႈမျၢတ်ႈသၢမ်ၽႃႇလူဢပွင် ပႃးမွင်ပိၼ်ႇၵၼ်ဢုမ်ႈၼႆၼေႃႈ။ လွင်ႈတေႃႇၸဝ်ႈၶိူဝ်းသႃႇၵိၼ်ၸုမ်းႁဝ်းဝႃႈႁိုဝ်ၼေႃႈ။ ႁိူၺ်း ၸွင်ႇဝႃႈလီဢၢမ်းၵုသူၼ်ၸဝ်ႈၵျူဝ်းႁွတ်ႈယဝ်ႉ။ ၸွင်ႇဝႃႈၸဝ်ႈၶုၼ်ထွတ်ႈၵျူဝ်းလပ်းတၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ထၢင်ႇၸၢင်ႈၼမ်ယႂ်ႇ ၵိူတ်ႇၽႂ်လႆႈပဵၼ်ၼမ်ႉၼူမ်းမႄႈ ၸင်ႇဝႄႈတၢင်းဢၵုသူဝ်ႇ ဢလူဝ်ႇမီးဝႆႉၼင်ႇၶႆႈ ၸင်ႇဝႃႈၽၢတ်ႇပၢႆႈသေႁွင်ႈႁိူၼ်းဢိင် မိူဝ်းသၢင်ႈၼိူဝ်ၵျွင်း ထိုင်တီႈပေႃးလႆႈပဵၼ်ၸဝ်ႈမၢင်လွင်ႈ ၸင်ႇဝႃႈမုၼ်ၸႂ်ၶမ်းႁႂ်ႈပိုၼ်ႉၶိုင်ႇ တိုဝ်ႉပၼ်ႇပၼ်ၵုမ် ယုမ်ႇယႃတၢင်းၵဝ်ႇတၢင်းမဝ်း ပျေႃႇၸွမ်းမွင်း ဢဝ်တေႃႇလွင်ႈၶီႇၼိူဝ်ၵၼ်ၶေႃး ယုၵ်ႉယေႃးပိၼ်ႇတူဝ်ၵႃႈ လီၵျေႃႇၼႃႇၼႃႇ တုရိယႃႇၵူၺ်း ၶႃႈႁဵတ်းဝၢၵ်ႇသဵင်ဝႃႈတႄႉယဝ်ႉ လွင်ႈတေႃႇၸဝ်ႈမီးမုၼ်ၵမ်ၵႃႈဝႃႈႁိုဝ်ၼေႃႈ။ ၽႂ်ႁႃမၼ်းလႆႈ ၽႂ်ၶႂ်ႈမၼ်းၶိုတ်း ၽႂ်မီးငိုၼ်းပဵၼ်ၸဝ်ႈ ၽႂ်မီးၶဝ်ႈပဵၼ်ၶုၼ် ၽႂ်တူၵ်းလိုၼ်းတိုၼ်းႁၢမ်ပဝ်ႇ ၽႂ်ယႂ်ႇမၼ်းပဵၼ်လုင်း ၽႂ်သုင်မၼ်းပဵၼ်ပီႈ ၽႂ်လႅတ်းမၼ်းဢဝ် ၽႂ်ငဝ်မၼ်းႁၢမ် ၽႂ်ႁႃၵတ်ႉမၼ်းတၢပ်ႈ ၽႂ်ယၢပ်ႇလႆႈမၼ်းၵိၼ် ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်းသိုပ်ႇသၢၼ် ပဵၼ်ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈသိုပ်ႇသၢၼ်တိုဝ်းၵမ် ၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီငဝ်း ႁၵ်ႉၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ် ၵူႈမိူဝ်ႈၵူႈဝၼ်းၶႃႈ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ဢဝ်ၼႂ်းသဵတ်ႈၸႃႇတြႃး မဵတ်ႉတႃႇတြႃး တီႈပေႃႇမႃးၼႂ်းၵႄႈၵၢင်ၸႂ် မၢၵ်ႇႁူဝ်ၸႂ် ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်းသိုပ်ႇသၢၼ် ၸႃႇၵ ၸႅၵ်ႇမႅင်ႇၽႄ ပဵၼ်ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ၵူႈမိူဝ်ႈၵူႈဝၼ်းၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်ၶႃႈ။ ဢမ်ႇဝႃႈတၢင်းႁူင်းပွႆႇသဵင် ၼႂ်းတၢင်းလႅင်း FM ယဝ်ႉၵေႃႈ တၢင်းဝီႇတီႇယူဝ်ႇ တၢင်းဢွမ်ႇလူမ်းၶႃႈ၊ တၢင်းၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 တၢင်းၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈလႄႈ ႁူမ်ၸူမ်းႁပ်ႉတွၼ်ႈ တၢင်းလႅင်း ယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ပဵၼ်ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ငဝ်ႈႁၵ်ႉ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵူတ်ႇတီႈငိၼ်းလီၸၢမ်းတွင်း မိူဝ်ႈၼွၼ်းဢတွင်း ၼွင်ႉပေႃႈယူႇသဝ်း သင်ႇမိူင်းယႃႇၼိူဝ် ၽၢၼ်ႇၸိုင်ႈႁဝ်း ၽၢၼ်ႇၸိုင်ႈႁဝ်း ၼွင်ႉပေႃႈယူႇယၢၼ်မိူင်းယၢၼ်မိူင်း ယုမ်ႇထိုင်ဢွၼ်ႇၼၢင်း ၼွင်ႉပေႃႈလႆႈယၢၼ်မႃး ပႃးယဝ်ႉၼေႃႈ။ မိူဝ်ႈၼွၼ်းဢတွင်း ၼွင်ႉပေႃႈယူႇသဝ်း သင်ႇဝဵင်းဝၢၼ်ႈၼွင်တဝ်ႈဢွၼ်ႇၶႃႈၼေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းဝႅတ်ႉယဝ်ႉၼႆၶႃႈလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူ လမ်းတူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုဝ်း တၢင်ႇၵၢင် တၢင်ႇထီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ဢမ်ႇဝႃႈတၢင်းႁူင်းပွႆႇသဵင် FM ၶႃႈၼေႃႈ၊ တၢင်းရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉပႃႇ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၼေႃႈ။ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ပဵၼ် ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း ႁၼ်တၢင်းဢယေးယႂ်ႇ ပိတ်ႉၸေး တၢင်းပဵၼ်ၸိူဝ်ႉၶိူဝ်းတႆးႁဝ်းၼၼ်ႉၵေႃႈ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ၵႂၢမ်းဢေႃၵႂၢမ်းၶႃႈ ႁဝ်းၶႃႈၸွႆႈၵၼ်မႃးဢုပ်ႇ ၵႂၢမ်းတႆးလၢတ်ႈ ၵႂၢမ်းတႆးထွမ်ႇ ၵႂၢမ်းတႆးသိုပ်ႇသၢၼ် တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ထွမ်ႇ တႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ တႄႇငဝ်ႈၶဝ်ႈ ၼႃႇလီႇၵွင်မွင်းယၢမ်းမႅတ်ႈမႃးၼၼ်ႉၵေႃႈ ပဵၼ်ၵႂၢမ်းဢဵၼ်ႁႄႈ ပဵၼ်ၽိင်ႈထုင်းတၢင်းႁၢင်ႈလီပၢႆးမွၼ်း ၶွင်ၶိူဝ်းတႆးႁဝ်းၶႃႈ ထႅင်ႈမဵဝ်းၼိုင်ႈ။ ၵႂၢမ်းဢဵၼ်ႁႄႈ ပိူၼ်ႈတေလႆႈၸႂ်ႉၵေႃႈ မိူဝ်ႈႁဝ်းလဵပ်ႈၶူဝ်းလူႇၼႄႇ၊ မိူဝ်ႈႁဝ်းလဵပ်ႈသွမ်းတေႃႇၼႄႇ၊ မိူဝ်ႈႁဝ်းတေၵႂႃႇတူၵ်းသူးၼႄႇ၊ ၽူႈယႂ်ႇၵူၼ်းလူင်သထေး တေၶျႃႉသူးပၼ်ႁဝ်းၼႄႇ၊ မီးပွႆးသွင်မင်ႇၵလႃႇၵူပ်ႉၵူႈၼႄႇ၊ ၸႃႉၸိူဝ်းၼႆႉ ပိူၼ်ႈတေၵႂႃႇယွၼ်းသၢဝ်ၼႄႇ၊ ပိူၼ်ႈတေၵႂႃႇယွၼ်းမေးၼႄႇ ၸႃႉၸိူဝ်းၼႆႉ၊ တေၵႂႃႇယွၼ်းၵၼ်ႇတေႃး တေႃႇၸဝ်ႈဝၢၼ်ႈၸဝ်ႈမိူင်းၼႄႇ ၸႃႉၸိူဝ်းၼႆႉ၊ ပိူၼ်ႈတေလႆႈ လႄႇၵၼ် ႁွင်ႉၵႂၢမ်းဢဵၼ်ႁႄႈ ဢဝ်ၵွင်ဢဝ်မွင်းၵႂႃႇႁႆႈပႃး။ ဢမ်ႇၼၼ် တေမီးပွႆးၼူၽႆးၼႄႇ ၸႃႉၸိူဝ်းၼႆႉ။ ပီႈၼွင်ႉပွတ်းၸၢၼ်းၼႆႉ ပွင်ႇၸႂ်လီၶႃႈၼေႃႈ။ တေဢဝ်ၼမ်ႉၸၢင် မိူင်းၼၢႆး မွၵ်ႇမႆႈ ၸႃႉၸိူဝ်းၼႆႉ ပၢင်လူင် ၸႃႉၸိူဝ်းၼႆႉ မွင်တီႈၵေႃႈမီး ပီႈၼွင်ႉႁဝ်းၶႃႈၼေႃႈ။ တေဢဝ်မိူင်းၼၢႆး လၢင်ၶိူဝ်းမိူင်းပၼ်ႇ ၸႃႉၸိူဝ်းၼႆႉ မႃးၽၢႆႇဢွၵ်ႇၶူင်းၼႆႉ ႁူႉၸၵ်းၵၼ်ၼမ် လွင်ႈၵႂၢမ်းဢဵၼ်ႁႄႈ ပိူၼ်ႈႁွင်ႉဝၢၵ်ႇၽၢၵ်ႇတွၼ်ႈပၼ်ၵၼ်ၶႃႈ။ ဢမ်ႇၼၼ်ၵေႃႈ ပွႆးသၢင်ႇလွင်း တႃႇတီႈပဵၼ် တေပဵၼ်ၵႂႃႇၵၼ်ႇတေႃး တေႃႇပူႇၵႄႇပူႇၵၢင်ႉ ၽူႈယႂ်ႇၵူၼ်းလူင် ၼႂ်းဝၢၼ်ႈၼႂ်းၼႃး ပိူၼ်ႈၵေႃႈတေလႆႈဢဝ်မေႃၵႂၢမ်းၼႆႉ ၵႂႃႇၸွမ်းလူး။ မေႃၵႂၢမ်းပဵၼ်ၽူႈႁွင်ႉဝၢၵ်ႇသေလႄႈ ၵေႃႉႁႆႈၵေႃႉတိုင်ၵေႃႈ တေလႆႈႁႆႈၵွင်ႁႆႈမွင်းၸွမ်းၵၼ်။ ဢလူဝ်း ပျေႃႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးလႆႈယိၼ်းသဵင်ၵႂၢမ်းဢဵၼ်ႁႄႈၼင်ႇၼႆ ၼႆႉပိူၼ်ႈႁွင်ႉဝႃႈ ၵႂၢမ်းဢဵၼ်ႁႄႈ ပဵၼ်ၽိင်ႈထုင်းတၢင်းမူၼ်ႈပျေႃႇ တၢင်းႁၢင်ႈလီၶိူဝ်းတႆးႁဝ်းၶႃႈ။ ၵူၺ်းၼႃႇဝႃႈ ၼမ်ႉၵႂၢမ်းပုၵ်ႈဢွၼ်တၢင်းသုတ်း တီႈလႆႈလွင်ႈမူၼ်ႈထူၼ်ႈၸႂ်ပၼ်ၵေႃႈ ပဵၼ်ၼမ်ႉၵႂၢမ်းၶွင်ၼၢင်းမွၵ်ႇၸၢမ်ႇ ၼၢင်းမွၵ်ႇၸၢမ်ႇၶမ်းၶႃႈၼေႃႈ။ ႁွင်ႉၵီႇလိတ်ႈၵၼ်တင်း ၽူႈပဵၼ်ဢမတ ၽူႈတႅမ်ႈၽူႈႁွင်ႉၶိူဝ်းတႆး ပေႃႈထဝ်ႈသၢႆမၢဝ်းၼၼ်ႉၵေႃႈ ၼမ်ႉၵႂၢမ်း ပေႃးပဵၼ်ၼၢင်းယိင်း ပိူၼ်ႈႁွင်ႉဝႃႈ ၼႂ်းလူၵ်ႈၼႆႉ ႁၵ်ႉၸၢႆးၵေႃႉလဵဝ်ၶႃႈ။ ၵူၺ်းၼႃႇဝႃႈ ပေႃးပဵၼ်ၼမ်ႉၵႂၢမ်းၶွင် ပေႃႈထဝ်ႈသၢႆမၢဝ်း တႄႇငဝ်ႈတႄႉတႄႉၵေႃႈ ပိၼ်ႇဢဝ်တီႈၵႂၢမ်းၶႄႇမႃး ပိူၼ်ႈႁွင်ႉဝႃႈ ၼႂ်းလူၵ်ႈ ႁၵ်ႉမႂ်းၵေႃႉလဵဝ် ၼၼ်ႉၼေႃႈ။ ဢၼ်ၼၼ်ႉ ၵမ်းၸွင်ႇၵွႆႈၽုၺ်ႇပၼ် ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းသုတ်း ဝၼ်းမိူဝ်ႈၼႆႉၵေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းၵၼ်ၶဝ်ႈမႃး ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်သြႃႇသမႃးၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး။ ပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶူးဝႃးၸဝ်ႈႁဝ်းၶႃႈ တေမီးၶိုၼ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 3 လိူၼ်မီးၼႃး လိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး၊ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 3 လွင်ႈ 8 ၶမ်ႈ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ ထုင်ႉဝဵင်းလီ ၸႄႈတွၼ်ႈလမ်းပုၼ်းၶႃႈဢေႃႈ။ ပေႃးၸိူင်ႉၼင်ႇၼၼ် ၼႂ်းပၢင်ပွႆးပိၼ်ႇလၢႆးၶွင် ပိၼ်ႇလၢႆးသၢင်ႈၵၢၼ်း ၶွင်သြႃႇသမႃးၶူးဝႃး ဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ ဢၼ်ဝႃႈၼၼ်ႉ ၼႂ်းၽွင်းယၢမ်းၸဝ်ႈႁဝ်းၶႃႈ လႆႈလွၼ်ႉၵႂႃႇ 47 ပီယဝ်ႉၶႃႈ။ ၵႃႇယတူဝ်ၶိင်းၸဝ်ႈႁဝ်းၶႃႈ ဢမ်ႇတူႈဢမ်ႇၼဝ်ႈ ဢမ်ႇတူႈဢမ်ႇလၢၼ်ႈ ဢမ်ႇလီၸင်းလီၸၢၼ်ႈ ၸဝ်ႈႁဝ်းၶႃႈ ၵိင်ႇယူႇၼႂ်းၵွမ်ႇမၢၼ်ႈ တီႈမီးတၢင်းၵတ်းယဵၼ် ဢမ်ႇမီးၽေးၶဵၼ်ႁႅင်ယႃႉတဝ်ႈၵဝ်းလႆႈ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ ထုင်ႉဝဵင်းလီ ၸႄႈတွၼ်ႈလမ်းပုၼ်း။ ထိုင်ၽွင်းယၢမ်းဝၼ်းတီႈ 3 လိူၼ်မီးၼႃး လိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ၵူႈပီပီၶႃႈ ဢမ်ႇဝႃႈပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 3 လိူၼ် 4 ၵေႃႈယဝ်ႉ လိူၼ်မႂ်ႇလိူၼ်လွင်ႈၵေႃႈယဝ်ႉ ပေႃးထိုင်ဝၼ်းထီႉ 3 လိူၼ်မီးၼႃးမႃး ၵူႈပီပီၶႃႈ ၸိူဝ်းၸႃႉပဵၼ်ပုတ်ႉထပရိသၢတ်ႈ တၵႃႇ ၸိူဝ်းတီႈႁဝ်းမီးတင်းသတ်ႉထႃး တပႄးတပၢၼ်း တေလႆႈၶုပ်ႉၵၢၼ်ႇဝၢၼ်ႈဝႆႈ ပႅတ်ႇၼႃႈမိူင်းသီႇၽၢႆႇ ဝိၼ်ႇဝၢႆႇၵႂႃႇတီႈၵျွင်းပုတ်ႉထပၢတ်ႈၽႃၼၢမ်ၵၼ်တင်းၼမ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼႂ်းၵႄႈၵၢင်ၼႆႉ ပဵၼ်ပွႆးၵိၼ်ယႂ်ႇတၢၼ်းလူင်ၼႆလႄႈ လႆႈဢဝ်ပွႆးၽိတ်ႈ ပွႆးၵိၼ်ယႂ်ႇတၢၼ်းလူင် မႃးၽိတ်ႈမွၵ်ႇလၢတ်ႈပၼ် ပုတ်ႉထပရိသၢတ်ႈ ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ပၢၼ်ပဵၼ်ၵူၼ်းႁဝ်းၶႃႈ လႆႈသၢင်ႈပႃႇရမီႇၸွမ်းၵၼ် လႆႈၸႃႇၵ ဢေႃႇၸႃႇ ဢႃႇႁႃႇရ ၼမ်ႉၵိၼ်ၼမ်ႉသုင်း ၼမ်ႉၼူမ်းၵၢမ်ႇ လႆႈၽုၵ်ႇလႆႈသွမ်ႈ လူႇတူၼ်ငိုၼ်းဝႆႉ ၽုၵ်ႇသွမ်ႈတူၼ်ငိုၼ်းဝႆႉ ၽုၵ်ႇသွမ်ႈပိၵ်ႉၸေးဝႆႉ ၼႂ်းပၢၼ်ပဵၼ်ၵူၼ်းၼႆလႄႈ ၶႃႈႁဝ်းပေႃးၸေးလေးပၢၼ်ၵဝ်ႇ ထိုင်လႆႈဢဝ်မႃးၽိတ်ႈမွၵ်ႇလၢတ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈႁူမ်ႈႁွမ်းပွင် ပိၵ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်ဝႆႉ ၼႂ်းပၢၼ်ၵူၼ်း ၼင်ႇႁိုဝ်ၸၢတ်ႈၼႆႉ တေလႆႈႁဵတ်းဝႆႉ ထႃႈၸၢတ်ႈတၢင်းၼႃႈ တေလႆႈၸၢမ်းၸေးၸိမ်ႇ တၢင်းယူႇလီမၢၵ်ႈမီး ပိၵ်ႉၸေးငိုၼ်းၶမ်းၶွင်ႁဝ်း ပီၼႆႉႁဵတ်းဝႆႉ ထႃႈပီတၢင်းၼႃႈ ၼင်ႇႁိုဝ်တေလႆႈၸၢမ်း၊ လိူၼ်ၼႆႉႁဵတ်းဝႆႉ ထႃႈလိူၼ်တၢင်းၼႃႈ ၼင်ႇႁိုဝ်ႁဝ်းတေလႆႈၸၢမ်းလႆႈၸႂ်ႉ။ ၵွပ်ႈပိူဝ်ႈဝႃႈ ၵုသူဝ်ႇလႄႈဢၵုသူဝ်ႇ ၸႂ်ႉလႆႈၸၢမ်းလႆႈ ၵူႈၸၢတ်ႈၵူႈပၢၼ် ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ တၢင်းႁၢင်ႈလီ တၢင်းလႅပ်ႈလဝ်ႈဝႃႈ ငိုၼ်းၶမ်းပိၵ်ႉၸေးဝႃႈ လႆႈၽူဝ်လီမေးလဝ်ႈဝႃႈ ၸႃႉၸိူဝ်းၼႆႉ မၼ်းၸၢမ်းလႆႈၸႂ်ႉလႆႈ ၼႂ်းၵၢပ်ႈပၢၼ်ၵူၼ်းၵႃႈၼၼ်ႉၵူၺ်း။ ၵူၺ်းၼႃႇဝႃႈ ၵုသူဝ်ႇၽွၼ်းလီဢၼ်ဝႃႈၼၼ်ႉ ၽႂ်လႂ်ႁဵတ်းၵေႃႉၼၼ်ႉၵေႃႈလႆႈ၊ ၽႂ်လႂ်ၶႆႈၵေႃႉၼၼ်ႉၵေႃႈၵဵဝ်ႇ၊ ၽႂ်လႂ်ၶႆႈၵေႃႉၼၼ်ႉၵေႃႈတေၵဵဝ်ႇၺႃး၊ ၽႂ်လႂ်ၵဵဝ်ႇၸႃႉၵေႃႉၼၼ်ႉၵေႃႈတေလႆႈၵဵဝ်ႇဢွင်ႇ။ သႅင်ၽႆးၵုသူဝ်ႇ တေလႆႈထွင်ႇပိူင်ပၼ် ၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇ ၽူႈလႆႈႁဵတ်းႁၢင်ႈသၢင်ႈပွင်ဝႆႉ ၼႂ်းပၢၼ်ၵူၼ်း ပဵၼ်ပုၼ်ႈၽွၼ်းလီၼႃႇၼႆလႄႈ ႁဝ်းႁူမ်ႈႁွမ်းပွင် ပဵၼ်မၢတ်ႈပဵၼ်ပျႃး ပဵၼ်မူးပဵၼ်ပေ ပဵၼ်ၸိတ်ႉပဵၼ်ၸွႆႉ ပဵၼ်ႁဵင်ပဵၼ်ၵူမ်း လူဝ်ႇလူဝ်ႇလူဝ်ႇ ၸဝ်ႈတႃႇၼ တူၼ်ငိုၼ်းၵေႃႈလႆႈလူႇလူႇ၊ ၶူဝ်းလူႇၵေႃႈလႆႈလူႇလူႇ၊ ၸႃႇၵ ၼမ်ႉမူတ်းၼမ်ႉသႂ် ၼမ်ႉၵိၼ်ၼမ်ႉသုင်းၵေႃႈလႆႈလူႇၶႃႈ၊ ၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၼမ်ႉၼူမ်းၵၢမ်ႇ တီႈမီးတၢင်းၵတ်းယဵၼ်လႄႈ ၽႃႈၵတ်းၽႃႈယဵၼ် တႃႇတီႈတေၸဵတ်ႉပၼ် ႁိုဝ်လႆႈၶႆႈယွႆႉ ၸိူဝ်းၸႃႉပိူၼ်ႈမႃးႁွတ်ႈမႃးၽႅဝ် ၵွပ်ႈပိူဝ်ႈၽွင်းယၢမ်းဝၼ်းၼၼ်ႉ မၼ်းမႆႈၼႃႇ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းလႆႈဢဝ်တၢင်းၵတ်းယဵၼ်ပၼ်ပိူၼ်ႈ ႁဝ်းၵေႃႈတေလႆႈႁူပ်ႉထူပ်းတၢင်းၵတ်းယဵၼ်ၶႃႈ။ ပဵၼ်ၼင်ႇၼႆ ပဵၼ်ပုၼ်ႈၽွၼ်းလီၼႃႇၼႆလႄႈ ထိုင်လႆႈၽိတ်ႈမွၵ်ႇလၢတ်ႈ ႁႂ်ႈပီႈၼွင်ႉႁဝ်းၶႃႈ ဢဝ်ႁူမ်ႈႁွမ်းပွင် ဢဝ်ၵမ်ၸေႇတၼႃႇပဵၼ်လႆႈ ဢဝ်ဝုတ်ႉထုငိုၼ်းသႂ်ထူင်ထွင်း ၸႃႇဢဵၵ်ႇပိၵ်ႉ ႁႂ်ႈလီလီသေလႄႈ တႅမ်ႈၸိုဝ်ႈၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ သႂ်ႇတီႈၼႃႈထူင်ထွင်း သူးတွင်းတိူင်ႇ တေႃႇၼႃႈၶဵင်ႇၽြႃးသေလႄႈ ၶႃႈႁဝ်းၸိုဝ်ႈၸၢႆးႁၢင် ယိင်းႁၢင် ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ် လႆႈႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်း ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ မွင်ၵေႃႉပိူၼ်ႈႁူမ်ႈႁွမ်းပွင်မႃး လႆႈ 6 ပီဢေႃႈ ပေႃႈၸေးလေး၊ 7 ပီဢေႃႈ ပေႃႈၸေးလေး ၼၼ်ႉၼႃႇ ပိူၼ်ႈႁူမ်ႈႁွမ်းပွင်မႃးတႃႇသေႇ။ ပေႃးႁဝ်းၶႃႈလူႇၵၢပ်ႈဢၢပ်ႈ ယၢတ်ႇၼမ်ႉၶႂၢမ်းတဝ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 3 လိူၼ်မီးၼႃး လိူၼ် 3 လွင်ႈ 8 ၶမ်ႈယဝ်ႉ ၵၢင်ၶမ်ႈမႃး ဢၢပ်ႇၼမ်ႉၵိၼ်ၶဝ်ႈၶမ်ႈယဝ်ႉၼႆၵေႃႈ ႁဝ်းၵေႃႈဢဝ်ၼမ်ႉတဝ်ႈယၢတ်ႇ ၽိတ်ႈပၢင်းဢဝ်တဵၼ်းႁွမ် ၸဝ်ႈၶုၼ်သိၵျႃး ထႅင်ႈ 16 လႅမ်ႈ ဢဝ်ၽႆးၸပ်းတၼ်း ဢဝ်ၽႆးၸပ်းသေလႄႈ မႃးပၵ်းလူင်းတီႈၼႃႈလိၼ်မိူင်း ၼႂ်းဝၢင်းႁိူၼ်းတီႈႁဝ်းယူႇ ဢမ်ႇဝႃႈႁိူၼ်းႁဝ်းၵေႃႈယဝ်ႉ တီႈႁဝ်းၶၢတ်ႈယူႇၵေႃႈယဝ်ႉ ႁဝ်းဝူၺ်ႇမႅတ်ႉတႃႇမင်ႇၵလႃႇပၼ် ၸဵမ်မၼ်းဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း တူဝ်မီးတူဝ်ၵေႃႈလႄႈသင် မီးတူဝ်ၵေႃႈလႄႈသင် မီးၸႂ်ၵေႃႈလႄႈသင် မီးၸႂ်ၵေႃႈလႄႈသင် ၸႃႉၸိူဝ်းၼႆႉ ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇ တေႇဝတႃႇ 16 ၸၼ်ႉၽႃႉ 15 ၸၼ်ႉလိၼ် ႁႂ်ႈလႆႈမႃးႁူမ်ႈဢၼုမေႃးတၼႃႇၸွမ်း တႃႇၼတၢင်းလီ ၵွင်မူးၵုသူဝ်ႇၶွင်ႁဝ်းထႅင်ႈ ဢလူဝ်းလူဝ်းလူဝ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ တႃႇၼပႃႇရမီႇဢၼ်ဝႃႈၼၼ်ႉ ပဵၼ်ပုၼ်ႈၽွၼ်းလီတေႃႇၸဝ်ႈတႃႇၼ ၸဝ်ႈတၵႃႇ ၸဝ်ႈသတ်ႉထႃႇ တီႈလႆႈႁဵတ်းႁၢင်ႈသၢင်ႈပွင် ၵူၼ်းၵေႃႉၼၼ်ႉ တေဢဝ်ၼႆႉၵႂႃႇၼႃႈ တေလႆႈႁူပ်ႉထူပ်းယူႇၼႂ်းၵႄႈၵၢင် တၢင်းၸေႉၸုင်ႇၶႃႈ။ ၸဵမ်မၼ်းလွင်ႈၵိၼ် လွင်ႈၼုင်ႈ လွင်ႈဝႆ လွင်ႈၵႂႃႇလွင်ႈပႆ ပၢၼ်ပဵၼ်ၵူၼ်း ဢမ်ႇလႆႈၸိူဝ်းၵိၼ်ၸွၼ်ႈၵိၼ်ၸွၼ်ႈယူႇ ဢမ်ႇလႆႈဢိုပ်းၶဝ်ႈဢိုပ်းၼမ်ႉ ဢမ်ႇလႆႈတူၵ်းယၢပ်ႇတူၵ်းၵိၼ်း တေလႆႈယူႇၼႂ်းၵႄႈၵၢင် တၢင်းၽွမ်ႉၽဵင်ႇၸေႉၸုင်ႇ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈဝႆလႆႈဝႆ ၶႂ်ႈၵႂႃႇလႆႈၵႂႃႇ ၶႂ်ႈပႆလႆႈပႆ ၼၼ်ႉၵွပ်ႈပိူဝ်ႈဝႃႈ တႃႇၼပႃႇရမီႇ ပၢၼ်ပဵၼ်ၵူၼ်း ႁဝ်းလႆႈၵမ်ႉထွၵ်ႈတေႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ႁဝ်းလႆႈၸႃႇၵမႅင်ႇပၼ်ပႃး ၸဵမ်မၼ်း ၸိူဝ်းၸႃႉပဵၼ်ၵူၼ်း ၵူႈၸိူဝ်ႉၶိူဝ်းၵူႈၽႃႇသႃႇ ၶႅမ်ႉလီၼႃႇ ႁဝ်းလႆႈမႅတ်ႉတႃႇမင်ႇၵလႃႇပၼ် ႁႂ်ႈပိူၼ်ႈလႆႈဢိမ်ႇ ႁႂ်ႈပိူၼ်ႈလႆႈၵိၼ်လႆႈသုင်ၵၼ် ပဵၼ်ပုၼ်ႈၽွၼ်းလီၼေႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းမႆႇၶႃႈ ၵႂၢင်ႈယႂ်ႇတၢၼ်ႇလႂ် ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တႃႇဝႆႈလူတူၺ်း ဝၼ်းလီဝၼ်းမျၢတ်ႈဝၼ်းထုၼ်းလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၼေႃႈ ပုၵ်ႈၸွတ်ႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ ပုၵ်ႈၸွတ်ႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၸမ်တေသဵင်ႈယဝ်ႉၼေႃႈ မွင်တီႈမွင်တၢင်းၵေႃႈ သဵင်ႈယဝ်ႉၶႃႈ။ ပီႈၼွင်ႉႁဝ်းၶႃႈ ၵႂႃႇတီႈလႂ် ဢမ်ႇတၼ်းၶိုတ်းပိူၼ်ႈၵေႃႈ ၶႄႇၵႃးဝႆႉသေလႄႈ မၢႆတွင်းဝႆႉ ဢဝ်မၢႆၽူင်းၽၢၵ်ႇဝႆႉပၼ်လုၵ်ႈဢွၼ်ႇၼေႃႈ တေဢဝ်လၢႆပပ်ႉၼေႃႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၶႃႈ ပီႈၼွင်ႉႁဝ်းၶႃႈ။ တေဢဝ်မိူဝ်ႈၼႆႉၵႂႃႇၵေႃႈ ၵိုတ်းထႅင်ႈဢမ်ႇထိုင်လိူၼ်ယဝ်ႉၶႃႈ။ တႃႇႁဝ်းတေႁူမ်ႈႁွမ်းပွင်ဝတ်ႉထုငိုၼ်းၵၼ် ပေႃးၸိူင်ႉၼင်ႇၼၼ် ၶုၵ်းၸႂ်လႆႈၶႆႈၸႂ်ထိုင်ၵေႃႈ ၽႂ်ၽႂ်မၼ်းၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉ ၵုမ်ႇလူၺ်ႈသုၵ်ႉယုင်ႈလွင်ႈၼႃႈၵၢၼ်ၼႃႈႁိူၼ်းၼႆလႄႈ ႁဵတ်းၵႂႃႇႁဵတ်းမႃး ပေႃးယၢတ်ႇၼမ်ႉၶႂၢမ်းတဝ်ႈ ပေႃးၸေးလေးတမ်ႉပႆႇလႆႈႁူမ်ႈႁွမ်းပွင်ပီၼႆႉ ၵူဝ်လႆႈပဵၼ်ၵူၼ်းတူၵ်းလိုၼ်းတူၵ်းလႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၼႅတ်ႈၵႂႃႇႁူမ်ႈႁွမ်းပွင်တၼ်းၶိုတ်းယူႇၶႃႈ မိူၼ်ၼင်ႇပီႈၼွင်ႉတၢင်းလမ်းပုၼ်းၼေႃႈ။ ဝၼ်းထီႉဝၼ်းထႃးဝၼ်းႁူင်းၶႃႈ ပီႈၼွင်ႉႁဝ်းၶႃႈၼေႃႈ ၵႂႃႇႁူမ်ႈႁွမ်းပွင်ဝတ်ႉထုငိုၼ်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉလႆႈတီႈ ဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း မႃးတီႈဢၼ်ၼႆႉၵေႃႈလႆႈၶႃႈၼေႃႈ။ ဝဵင်းၸဝ်ႈမႄႈၸႃႇမတေႇဝီႇ ၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇၼႆႉၵေႃႈလႆႈ။ ဢမ်ႇၼၼ် တေမႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ တီႈၼႆႈၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းႁၢင်လူင်ၼေႃႈ ပီႈၼွင်ႉႁဝ်းၶႃႈ တၢင်းႁၢင်လူင်မီးတီႈလႂ် ပေႃးၸေးလေး မႃးတီႈဝဵင်းၵုမ်ၵၢမ်တီႈလဵဝ်ၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း တေၵႂႃႇတီႈတၢင်းလွႆတဝ်ႈ တၢင်းႁွတ်ႇၵေႃႈလႆႈ ၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵေႃႈလႆႈ။ တေၶိုၼ်ႈၵႂႃႇတၢင်းလွႆဢိၼ်းထၼူၼ်း ၵႂႃႇတၢင်းတူင်ႇဝဵင်းၸႄႈဝဵင်းမႄႈၸႅမ်ႇၵေႃႈလႆႈ ၵႂႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈၵူႈၵွပ်ႉလိၵ်ႈထႆးဢေႇၵသၢၼ်ၼၼ်ႉၶႃႈ။ ပုၵ်ႈၸွတ်ႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၼႆႉၶႃႈ ႁဝ်းၶႃႈမႃးႁူပ်ႉထူပ်းထိုၵ်ႇၺႃးၵၼ်ၵေႃႈ ပဵၼ်ဝၼ်းတၼင်းလႃႇ ဝၼ်းၸၼ်ထီႉ 12 ၶႃႈ။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 3 မႂ်ႇ ၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽိင်ႈထုင်းတၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆးႁဝ်း ၵဵဝ်ႇလူၺ်ႈၵၢၼ်သႃႇသၼႃႇၵေႃႈ ပိူၼ်ႈတေမီးပွႆးလူႇၶဝ်ႈယႃႇၵူႉ လူႇၶဝ်ႈမႂ်ႇၼမ်ႉမႂ်ႇ ပွႆးလူႇၶဝ်ႈလၢမ် ၼႂ်းလိူၼ် 3 မူၼ်း။ လိူၼ် 3 တေၵႂႃႇမူၼ်း ၼႂ်းဝၼ်းၸၼေႇ ဝၼ်းသဝ် ထီႉ 24 ၼႂ်းလိူၼ်ႁူဝ်ထီႉ 2 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ ပီႈၼွင်ႉတႆးႁဝ်းၵေႃႈ တေမီးပွႆးၶဝ်ႈယႃႇၵူႉၵၼ် ၼႂ်းဝၼ်းၸၼေႇ ဝၼ်းသဝ် ထီႉ 24 ၼႂ်းလိူၼ်ႁူဝ်ထီႉ 2 လိူၼ်ႁူဝ်ၼႆႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပဵၼ်ၽိင်ႈထုင်းတၢင်းႁၢင်ႈလီ ၵဵဝ်ႇလူၺ်ႈလွင်ႈၵၢၼ်သႃႇသၼႃႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ၸိူဝ်းႁူမ်ႈႁွမ်းပွင်ဝတ်ႉထုငိုၼ်းလႄႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႅပ်ႉပူၼ်ႉ တီႈၼၼ်ႈၵႂႃႇထႅင်ႈဢိတ်းလဵဝ်ၶႃႈ တီႈယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸွတ်ႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပေႃးပဵၼ်လိူၼ်ႁူဝ်ထီႉ 3 ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 3 ဢၼ်ဝႃႈၼၼ်ႉၵေႃႈ တေပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇလႄႈ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈၵေႃႇ တၢင်ႇပုၵ်းတၢင်ႇပဵၼ် လိူၼ်ပဵၼ်ဝူင်ႈပဵၼ်ဝၼ်း ၶိင်ႇၼႃႇလီႇ ၵွင်းမွင်းယၢမ်းဢွၼ်တၢင်းသုတ်း ပိူၼ်ႈလႄႇၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ပေႃးပဵၼ်လိူၼ် 3 ၼေႃႈ။ လိူၼ် 3 မၼ်းပဵၼ်လိူၼ်ၵိၵ်ႈ ပိူၼ်ႈလႄႇၵၼ် တေၸႃႉတေၼႃႈႁိူၼ်းတႃယေးဝႃႈ ပုၵ်းႁိူၼ်းၶိုၼ်ႈယူႇႁိူၼ်းမႂ်ႇဝႃႈ ပုၵ်းႁိူၼ်းမႂ်ႇ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ၶႃႈ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈ ၵၢၼ်တေၼႃႈႁိူၼ်းတႃယေးဝႃႈ ပုၵ်းႁိူၼ်းမႂ်ႇဝႃႈ ၶိုၼ်ႈယူႇႁိူၼ်းမႂ်ႇ ၸေႇတၼႃႇပၢၼ်ပဵၼ်ၵူၼ်းၼၼ်ႉ ပိူၼ်ႈႁႂ်ႈယူႇၵၼ်ပဵၼ်ၵူပ်ႉပဵၼ်ၵူႈ ၽူဝ်ယူႇၸွမ်းမေး မေးယူႇၸွမ်းၽူဝ် လႆႈပဵၼ်ၽူဝ်ပဵၼ်မေးၵၼ်ယဝ်ႉ ၼင်ႇႁိုဝ်တေပဵၼ်ႁိူၼ်းပဵၼ်ယေး တေလႆႈမီးပိတ်ႉၸေး ပဵၼ်ၶိင်းသထေးၼၢႆးသထေးၵႂႃႇၼႃႈ။ ၼၼ်ႉ ပိူၼ်ႈထိုင်လႄႇၵၼ်လိူၼ်ၵူပ်ႉ ပီႈၼွင်ႉႁဝ်းၶႃႈ။ လိူၼ်ၵိၵ်ႉ ပိူၼ်ႈလႄႇၵၼ် မွင်ၵေႃႈလႃႈလီ ႁဵတ်းၵႂႃႇၶႂ်ႈလႆႈၵၼ် ဢဝ်ၵမ်တၼ်ႇႁႃႇပေႃႇမႃး ဢဝ်ၵိလေႇသႃႇထူဝ်းတၢင်း ၸွင်ႇႁၼ်ၶႃႈ လႃႈလီၵိုင်ႉၵၢင်ႉ ၵဝ်ၶႂ်ႈလႆႈမႂ်း မႂ်းၶႂ်ႈလႆႈၵဝ် ႁၢင်ႈႁၢမ်ႈသီၵေႃႈ ပေႃးဢမ်ႇလႆႈ ဢမ်ႇထွမ်ႇၵႂၢမ်းၽူႈယႂ်ႇၵူၼ်းလူင် သြႃႇသမႃး ၸွင်ႇႁၼ်ၶႃႈ ႁဵတ်းၵႂႃႇႁဵတ်းမႃး ပဵၼ်ႁၢင်ႈပဵၼ်မၢႆးၶႃႈ။ ဢဝ်လုၵ်ႈမီးလုၵ်ႈမီးလၢင်း လုၵ်ႈလၢင်းလႆႈၽၢၼ်ပေႃႈၽၢၼ်မႄႈ ဢဝ်လုၵ်ႈလၢင်းလုၵ်ႈလၢၼ် လႆႈၼႃႈလဵၵ်ႉတႃလဵၵ်ႉ ၸႂ်လဵၵ်ႉၶေႃးၶူမ် ၼႂ်းပၢၼ်ၵူၼ်းၼၼ်ႉ ၵွပ်ႈသင်လႃႇ ၵွပ်ႈပိူဝ်ႈတၼ်ႇႁႃႇထူဝ်းတၢင်းလူး ၵိလေႇသႃႇထူဝ်းတၢင်း မၼ်းႁဵတ်းႁႂ်ႈပဵၼ်ၼင်ႇၼၼ်ၶႃႈ။ ပေႃးၸိူင်ႉၼင်ႇၼၼ် တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ်ၶႃႈ ပဵၼ်ၽွၼ်းလီတေႃႇလုၵ်ႈလၢၼ်ပီႈၼွင်ႉတႆးၼႆလႄႈ ႁဝ်းၶႃႈၵေႃႈ လႆႈၵျၢင်ႉလႆႈၵမ်လႆႈၼပ်ႉယမ် ၵူဝ်းၵႂၢႆႇမႃး ဢူဝ်း ႁူဝ်ပွင်းပီမၼ်းၵေႃႈ ပဵၼ်လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ်မႃးယဝ်ႉ ပဵၼ်ပုၼ်ႈၽွၼ်းလီတႃႇလုၵ်ႈလၢၼ်ပီႈၼွင်ႉတႆးၼႆလႄႈ ထိုင်လႆႈဢဝ်ၽတ်းႁေႃး ပိုၼ်ၽႄႈပျႃးၼႄပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁူပ်ႉထူပ်းထိုၵ်ႇၺႃး လႆႈၵျၢင်ႉလီၵမ်လီ သဵၼ်ႈတၢင်းလီ တႃႇတီႈတေသိုပ်ႇပႆၵႂႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တႄႇၼႃႈႁိူၼ်းတႃယေးမႃး ၽူဝ်လႄႈမေး မေးလႄႈၽူဝ် ယိင်းလႄႈၸၢႆး ၸၢႆးလႄႈယိင်း တႅပ်းတတ်းၸႂ်ယူႇၵၼ် ပဵၼ်ၽူဝ်ပဵၼ်မေးယဝ်ႉ ၼင်ႇႁိုဝ်တေပဵၼ်ႁိူၼ်းပဵၼ်ယေးၵႂႃႇၼႃႈ ၵေႃႇတင်ႈပုၵ်းတင်ႈဝႆႉ မီးလုၵ်ႈယဝ်ႉမီးလၢၼ် မီးလၢၼ်ယဝ်ႉမီးၵေႃႉမႃးသိုပ်ႇသၢၼ်ဢဝ် ပီႈၸေးႁိူၼ်းယေး ၶိူဝ်းပေႃႈၶိူဝ်းမႄႈၵႂႃႇၼႃႈ ၼၼ်ႉၶႃႈယဝ်ႉ။ ထိုင်လႆႈၽိတ်ႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်း ၸေႇတၼႃႇဢမ်ႇလႆႈသႄႉ ဢမ်ႇလႆႈၼႄး ဢမ်ႇလႆႈသမ်ႉ ဢမ်ႇလႆႈၵျႂႃႇ တေႃႇၸဝ်ႈလႂ်ပႃးလႂ်ၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဝၼ်းမိူဝ်ႈၼႆႉ ၶႃႈၸိူဝ်းၸႃႉ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼင်ၽိူၵ်ႇဢၢင်ႇၶၢဝ်မႃးဝႆႉ တႃႇတီႈတေဢဝ်ၽႆးၸပ်းတဵၼ်းတႆး။ မိူဝ်ႈၼႆႉ ပႆႇလီဢဝ်ၽႆးၸပ်းတဵၼ်းတႆး မၼ်းပဵၼ်ဝၼ်းပႅတ်ႈၼေႃႈ ပႅၵ်ႉသမ်ႉဝႃႈပဵၼ် 3 ၶမ်ႈ ၶမ်ႈၵေႃႈ ဢမ်ႇပေႉလုၵ်ႈဝၼ်း ပၢႆပေႃးမိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉသတ်းလဵင်ႉ ၵူႈသမ်ႇၵူႈလွင်ႈၶႃႈ။ ယဝ်ႉၵေႃႈ ပဵၼ်ဝၼ်းၽီၵိၼ်ၵႆႇပႃး ၵႆႇၶႆႇၵႆႇၶၼ်ၵႆႇတေႃႉၵေႃႈ ယွမ်းလီတေၸႃႉသိုဝ်ႉမႃးလဵင်ႉၼေႃႈ။ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈပႃး။ ဢလူဝ်း ပၢႆပေႃးတၢင်းတီႈဢမ်ႇလီ တူၵ်းသႂ်ႇတီႈသဵၼ်ႈတႃႈသၢႆတၢင်းပႃး ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် ဢမ်ႇလီႁဵတ်းၶႃႈ မိူဝ်ႈၼႆႉ ငိူင်ႉဝႄႈၼေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ မၼ်းမူၺ်ႉလွင်ႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇလႄႈ ၶၢႆႉႁိူၼ်းပဵၼ်လင် ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႂ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းၶႃႈ။ ပႅၵ်ႉသမ်ႉဝႃႈပဵၼ်ဝၼ်း 3 ၶမ်ႈၵေႃႈယဝ်ႉ ပဵၼ်ဝၼ်းဢမရိသၸုၵ်ႈၵေႃႈယဝ်ႉ ပဵၼ်ဝၼ်းရႃႇၸႃႇၸုၵ်ႈၵေႃႈယဝ်ႉ ပဵၼ်ဝၼ်းၸေႇယႃႉ လွင်ႈၸုၵ်ႈလွင်ႈလၢပ်ႈၵေႃႈယဝ်ႉ ၶမ်ႈဢမ်ႇပေႉလုၵ်ႈဝၼ်း ငိူင်ႉဝႄႈၼေႃႈ။ ၸိူဝ်းၸႃႉၵႂႃႇပူႇၸေႃႇတဵၼ်းၼင်ၽိူၵ်ႇဢၢင်ႇၶၢဝ်မႃးဝႆႉ တႃႇတီႈတေၽႆးၸပ်းတဵၼ်းတႆးလႆႈ မီးဝၼ်းပွၵ်ႉတႃႇႁူး ဝၼ်းပုတ်ႉတီႈ 14 ၼႆႉ တႆးလွင်ႈၼႃႈၵၢၼ်ၶႃႈ။ ၸိူဝ်းၸႃႉႁၢမ်းၵၢၼ်ႁၢမ်းငၢၼ်းၼႆႉ ၼႃႈၵၢၼ်ဢမ်ႇၶိုၼ်ႈယႂ်ႇၼႄႇ ၸႃႉၸိူဝ်းၼႆႉ ၼႃႈၵၢၼ်သုၵ်ႉသၵ်ႉ ယုင်ႈယၢင်ႈၵၼ်ၼႄႇ ယုင်ႈယၢႆႈတေႃႇၵၼ်ၼႄႇ ယႃႉတေႃႇၵဝ်းတေႃႇၵၼ်ၼႄႇ ၸႃႉၸိူဝ်းၼႆႉ လွင်ႈၼႃႈၵၢၼ်ၼႃႈငၢၼ်း တၢင်းႁႃၵိၼ်ႁႃယမ်ႉ ဢဝ်ၽႆးၸပ်းတဵၼ်းတႆး ၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉတီႈ 14 ၶႃႈ။ တႃႇယွၼ်းသူးတွင်းတိူင်ႇသုၼ်ႇလၢပ်ႈ ၸူၵ်ႈလၢပ်ႈငိုၼ်းၶမ်း ၼင်ႇႁိုဝ်ပိူၼ်ႈတေလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ၼင်ႇႁိုဝ်ၼၢမ်ႇၵၢမ်ႇၶဵဝ်ႈ ၸတႃႇဝႃႇသၼႃႇႁဝ်း တေလႆႈႁူပ်ႉထူပ်းသုၼ်ႇလၢပ်ႈ ၸူၵ်ႈလၢပ်ႈငိုၼ်းၶမ်း တေလႆႈႁူပ်ႉထူပ်းထိုင်ၺႃး ငိုၼ်းသွင်ငိုၼ်းသႅၼ်ငိုၼ်းလၢၼ်ႉၵႂႃႇၼႃႈ သူးတွင်းတိူင်ႇၵူဝ်းၵႆႇတႆႈ ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 15 ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 16 ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ပဵၼ်ပုၼ်ႈၽွၼ်းလီၼႃႇၼေႃႈ ပီႈၼွင်ႉႁဝ်းၶႃႈ။ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ မိူၼ်ၼင်ႇပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ၶႃႈ တီႈလႆႈၵႂႃႇပူႇၸေႃႇတဵၼ်းၼင်ၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်လႄႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပီႈၸေးဝုတ်ႉထုငိုၼ်းၵၼ်ဝႆႉ တီႈၼမ်ႉမေႃႇ 20 ဝႃး တီႈဢၼုသဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆၼွၵ်ႈၶၢႆၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆၼႂ်း၊ မႄႈဢၢႆႈတႃႇတွၼ်ႈ ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃး မႃးတီႈမိူင်းငၢႆးၶႃႈ တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထူင်ၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ပေႃးယူႇဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈ တီႈသႅင်ႇၸရိယႃႇသိင်ႇၵိူဝ်ႇ တီႈဝၢၼ်ႈမႄႈၼႃႉ။ ပေႃးလုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ သႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉမႄႈလဵင်ႉၸႂ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၸမ်တေသဵင်ႈယဝ်ႉၼေႃႈ တီႈဝၢၼ်ႈမႄႈၼႃႉ သႅင်ႇၸရိယႃႇသိင်ႇၵိူဝ်ႇၶႃႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင်လၵ်းတႅင်ႇၵေႃႈ တီႈသႅင်ႇၸိၼ်ႉၸႅင်ႈၸေႈ တီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ သဵင်ႈယဝ်ႉၼေႃႈ။ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈ တီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ ယဝ်ႉၵေႃႈ ပေႃးယူႇတၢင်းၼႂ်းဝဵင်း ဝဵင်းႁႅင်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၸမ်တေသဵင်ႈယဝ်ႉၶႃႈၼေႃႈ ၼႂ်းဝဵင်း ဝဵင်းႁႅင် ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႉၸွမ်ႁူဝ် ယွၼ်းပၢတ်ႇတႃႇသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ တီႈလႆႈႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃး။ ဢၼ်ၼႆႉၵေႃႈ ၸိုဝ်ႈဝႃႈ ၸၢႆးၵမ်ႉ ၼၢင်းၶိတ်ႉထူၺ်ႈ ၼွင်ႉမႂ်ႇ ၼွင်ႉမိတ်ႈၶႃႈ လူႇပၼ် ပေႃႈထဝ်ႈဢွင်ႇလႃႉ မႄႈထဝ်ႈတွမ်ၶႃႈၼေႃႈ။ ဢၼ်ၼႆႉ ပီႈၼွင်ႉယူႇတၢင်းမႄႈတႅင်ၶႃႈ ၼင်ႇပၢတ်ႈႁိူၼ်း 168 ၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ်မႃး ပဵၼ်ၼိုင်ႈပၢၵ်ႇသွင်ၶၼ် 120 ဝၢတ်ႇ ယွၼ်းပၢတ်ႇတႃႇသႃႇထု ဢၼုမေႃးတၼႃႇၶႃႈ။ ဢၼ်ၼႆႉထႅင်ႈ ၸဝ်ႈတႃႇၼၼိုင်ႈ ဢလူဝ်း ႁႂ်ႈမႃးတၢင်းလိၵ်ႈထႆး လိၵ်ႈတႆးပႃး ပီႈၼွင်ႉႁဝ်းၶႃႈၼေႃႈ။ ထိုင်ပေႃႈၸေးလေးၶႃႈ မႂ်ႇသုင် ပေႃႈၸေးလေးၶႃႈ မႂ်ႇသုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈၼေႃႈ။ ပေႃႈမႄႈလုၵ်ႈ တၢင်းႁေႃတၢင်းႁိူၼ်းတၢင်းယေးၶႃႈ မႄႈတိၼ်းဢေႃႈ။ ယဝ်ႉၵေႃႈ ပေႃႈလုင်းသဝ် လုင်းထုၼ်းဢွင်ႇ ပေႃႈလုင်းသဝ် လုင်းထုၼ်းဢွင်ႇ ပႃႈမျႃႉၸိင်ႇ လုၵ်ႈၸၢႆးသႅၼ်ႁွမ် ၸၢႆးဢေး ၼၢင်းၵျႃႇ ယဝ်ႉၵေႃႈ ငိုၼ်းႁွမ်ၼႆၶႃႈၼေႃႈ။ ယဝ်ႉၵေႃႈ ၼၢင်းဢၢင်းဢွၼ်ႇ ၼၢင်းဢၢင်း ယဝ်ႉၵေႃႈ သၵ်ႉၵူႇလႃႉ ဢလူဝ်ႇလူဝ်ႇ ၸိုဝ်ႈၵျႃႇပၢၼ်ႇၵွၼ်ႇၼေႃႈ။ ယဝ်ႉၵေႃႈ မီးမိ မီးဢႃ ၸၢႆးၵေး ၼၢင်းမွင်း ၼၢင်းမျႃႉ ၸဝ်ႈတႃႇၼ တင်းမူတ်းတင်းသဵင်ႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇ ၽယွင်းတႅင်ႇ ပဵၼ်တႅမ်ႇမႃးဝႃႈ ပဵၼ်ဝတ်ႉထုငိုၼ်း 200 ဝၢတ်ႇ၊ ဝတ်ႉထုငိုၼ်းမီး 200 ၼိုင်ႈၶၼ်ၵဝ်ႈပျႃး 219 ဝၢတ်ႇ။ ယွၼ်းဢၶႂၢင်ႉလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃႈၸေးလေး ႁဵတ်းဢီႈသင်လီဢေႃႈ၊ ဢမ်ႇလီႁဵတ်းဢီႈသင်ၶႃႈ။ ၵမ်းမႃးသိုပ်ႇထွမ်ႇယိၼ်းၸွမ်းၵၼ်ထႅင်ႈ တေမႃးသပ်းလႅင်းၼႄပၼ် ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မၢၵ်ႇၽူဝ်ၸႂ်ဢွၼ်ႇၼၢင်းၼွင်ႉ ဢဝ်ဝႆႉႁိမ်းလႂ် တၢင်းႁၵ်ႉၼၢင်းသၢဝ် တေဝႆႉပုၼ်ႈတႃႇၽႂ်။ ဝၢႆးမႃးဝၼ်းၼိုင်ႈဢမ်ႇႁိုင် ၸၢႆးထၢင်ႇသူတေလိုမ်းႁဝ်း ၵူဝ်ၵဝ်ဢဝ်မၢၵ်ႇႁူဝ်ၸႂ်။ ၽႂ်ၶႂ်ႈၼႄၼႄ ၸၢႆးႁဝ်းတေဢမ်ႇယၢၼ် ၼႂ်းလူၵ်ႈၼႆႉ ၸၢႆးႁၵ်ႉၼွင်ႉၼႃႇသေပိူၼ်ႈယဝ်ႉ။ ပေႃးၼၢင်းသမ်ႉၶိုၼ်းတေၸင်း လိုမ်းပႅတ်ႈၸၢႆးႁဝ်းၵႂႃႇၼႆ ၶႂ်ႈၸႂ်ၶိုၼ်းဝၼ်း ႁဝ်းႁၵ်ႉၵၼ်ၼၼ်ႉ။ မၢၵ်ႇၽူဝ်ၸႂ်ဢွၼ်ႇၼၢင်းၼွင်ႉ ဢဝ်ဝႆႉႁိမ်းလႂ် တၢင်းႁၵ်ႉၼၢင်းသၢဝ် တေဝႆႉပုၼ်ႈတႃႇၽႂ်။ ဝၢႆးမႃးဝၼ်းၼိုင်ႈဢမ်ႇႁိုင် ၸၢႆးထၢင်ႇသူတေလိုမ်းႁဝ်း ၵူဝ်ၵဝ်ဢဝ်မၢၵ်ႇႁူဝ်ၸႂ်။ ၽႂ်ၶႂ်ႈၼႄၼႄ ၸၢႆးႁဝ်းတေဢမ်ႇယၢၼ် ၼႂ်းလူၵ်ႈၼႆႉ ၸၢႆးႁၵ်ႉၼွင်ႉ ၼႃႇသေပိူၼ်ႈယဝ်ႉ။ ပေႃးၼၢင်းသမ်ႉၶိုၼ်းတေၸင်း လိုမ်းပႅတ်ႈၸၢႆးႁဝ်းၵႂႃႇၼႆ ၶႂ်ႈၸႂ်ၶိုၼ်းဝၼ်း ႁဝ်းႁၵ်ႉၵၼ်ၼၼ်ႉ။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်းယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈသၢႆ တႃႈၶီႈလဵၵ်း တေႁူမ်ႈႁွမ်းပွင် ၸွင်ႇတၼ်းၶိုတ်းၼႄ ပေႃႈၸေးလေး တၼ်းၶိုတ်းလႆႈၶႃႈဢေႃႈ။ ပီႈၼွင်ႉႁဝ်းၶႃႈ ပေႃးပဵၼ်လႆႈၵေႃႈ ယႃႇပေႁႂ်ႈမၼ်းပူၼ်ႉဝၼ်းသုတ်းသဵင်ႈ လိူၼ်ႁူဝ်တီႈ 2 ၼႆႉ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်း ပေႃႈၸေးလေး တီႈပၢၼ်ၵဝ်ႇ တေလူၵၢပ်ႈဢၢပ်ႈ တင်းမူတ်းတင်းသဵင်ႈၼေႃႈ ၸူးတုမ်ပွင်လေႃးၵၼ် ၵူႈၸိူဝ်ႉၶိူဝ်းၵူႈၽႃႇသႃႇ တီႈႁဝ်းႁူမ်ႈႁွမ်းပွင်ၵၼ်ၶႃႈ။ လႆႈဝတ်ႉထုငိုၼ်းၵႃႈႁိုဝ်ၵေႃႈ တေမႃးပွင်လႅင်းၼႄပၼ် ပီႈၼွင်ႉႁဝ်းၶႃႈ။ ဝၼ်းမိူဝ်းၼႃႈ တေလူၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 3 လိူၼ်မီးၼႃး လိူၼ်ႁူဝ်တီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေပဵၼ်လိူၼ် 3 လွင် 8 ၶမ်ႈၼၼ်ႉၶႃႈ။ မႄႈသၢႆ တႃႈၶီႈလဵၵ်း မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း ပီႈၼွင်ႉၵဵင်းတုင်ႁဝ်းၶႃႈၼေႃႈ ပီႈၼွင်ႉတၢင်းပႃႇသၵ်း ပီႈၼွင်ႉတၢင်းပုင်းထုၼ်ႇ ၸႃႉၸိူဝ်းၼႆႉ ပုၵ်ႈၸေႃႇၵူဝ်းၵႆႇ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းလႄႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈတၢင်းလၢၼ်ႉ 2 ၶႃႈ တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ဢေႃႈ။ မႄႈၸၼ် ႁူၺ်ႈၶႆႇ သၼ်ၵွင်ၵေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်း ပလုင်ပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၵဵင်းသႅၼ် သၢမ်ၸဵင်ႇၶမ်းၵေႃႈ ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ဝဵင်းၵဵင်းႁၢႆး ပၵ်းၵေႃႇလမ် ပၵ်းၵေႃႇတႆးယႂ်ႇ မႃးလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃးၼေႃႈ ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ปตท. တီႈသီႇယႅၵ်ႈလဵၼ်ႇႁႃႈ တီႈယူႇၽၢႆႇၶႂႃမိုဝ်းႁဝ်း ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ႁိူၼ်းတႅၵ်ႈသၢမ်ထပ်ႉၼၼ်ႉၼေႃႈ တီႈပိူၼ်ႈၶၢႆလူင်း ၶၢႆပဵတ်း ၶၢႆပဵတ်း ၶၢႆၵူၺ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းလႆႈတီႈၼၼ်ႈ လဵၼ်ႇႁႃႈၸၵ်းသၢၼ်ၼၼ်ႉၶႃႈ။ ပေႃးတၢင်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ မႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ၶုၼ်ၶႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈဢေႃႈ။ ယဝ်ႉၵေႃႈ ပေႃးယူႇတၢင်းမႄႈသူၺ်ၵေႃႈ ၵႂႃႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ မႄႈၵၸၢၼ်း ပုင်ႇၼမ်ႉမႆႈၵေႃႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်း ၶၢႆမိုဝ်းထိုဝ် ပိူၼ်ႈၶၢႆပိတ်ႉၸေးၶူဝ်းလူႇၼၼ်ႉၶႃႈ။ ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ သီလႅင်လႅင်ၼၼ်ႉၶႃႈ ၵၼ်တေႃႇတေႃႇၶႃႈၼေႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းလႆႈတီႈၼၼ်ႈၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ တၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၸၢႆးဢွင်ႇၵီႇ လႄႈ ၼၢင်းၵဵင် ပီႈၼွင်ႉယူႇတၢင်းဝၢၼ်ႈႁူၺ်ႈသူမ်ၶႃႈ။ ဢၼုမေႃးတၼႃႇ သႃႇထု ႁူမ်ႈသၢင်ႈပႃႇရမီႇၸွမ်းၵၼ် ပဵၼ်တႃႇၼပႃႇရမီႇ တႅမ်ႈမႃး ဝတ်ႉထုငိုၼ်း 200 ဝၢတ်ႇ ဝတ်ႉထုငိုၼ်းမီး 206 ပျႃး 206 ဝၢတ်ႇ ယွၼ်းဢၶႂၢင်ႉလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈသေလႄႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ် ၵူႈၸၢတ်ႈၵူႈပၢၼ် ႁႂ်ႈလႆႈၸၢမ်းၸေးၸိမ် တႃႇၼတၢင်းလီ ၵွင်းမူးၵုသူဝ်ႇသေၵမ်းၶႃႈ။ ဢၼုမေႃးတၼႃႇ သႃႇထု ၸွမ်းတႃႇၼတၢင်းလီ ၵွင်းမူးၵုသူဝ်ႇ ႁူမ်ႈလူၺ်ႈ ၽယွင်းတႅင်ႇ မွၵ်ႇယႃႈၶဝ်ႈတႅၵ်ႇ တႃႇၼၶွင်ၸၢႆးတွင် ၼၢင်းဢႅၼ်ႇ ယဝ်ႉၵေႃႈ လၢင်းလၢၼ်ႇ ပေႃႈၶႃႈႁဝ်း ၽိတ်းၵၼ်တေႃႇၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸၢႆးဢူပ်ႉ ဢွမ်သိၼ် ယဝ်ႉၵေႃႈ ၶျူၼ်း ၼႆၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တႃႇၼပႃႇရမီႇ ဝတ်ႉထုငိုၼ်း ႁူမ်ႈႁွမ်းပွင် 200 ဝၢတ်ႇ လူႇၵၢပ်ႈဢၢပ်ႈပၼ် ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇ တူဝ်မီးတူဝ်ၵေႃႈလႆႈသင် မီးတူဝ်ၵေႃႈလႆႈသင် မီးၸႂ်ၵေႃႈလႆႈသင် မီးၸႂ်ၵေႃႈလႆႈသင် မီးႁူၵေႃႈလႆႈသင် မီးႁူၵေႃႈလႆႈသင် မီးတႃၵေႃႈလႆႈသင် မီးတႃၵေႃႈလႆႈသင် ၸၢတ်ႈလႂ်ပၢၼ်လႂ် လႆႈၽိတ်ႈပိူင်ႈႁိုင်ၵိုင်ႇၵႂႃႇ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ တေႃႇၵၼ်ၼႆၵေႃႈ ၶႅၼ်းတေႃႈ ပုတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇ ပီႈၼွင်ႉႁဝ်းၶႃႈ လႆႈလူႇၵၢပ်ႈဢၢပ်ႈပၼ် ပဵၼ်ဝတ်ႉထုငိုၼ်း 200 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇသႃႇထု ၸွမ်းၸိုဝ်ႈဝႃႈ ၸၢႆးသၢင်ႇၶမ်း ၼၢင်းၼၢင်း လုၵ်ႈယိင်းသၢဝ်ၼွင်ႉမူဝ်း တၢင်းႁေႃတၢင်းႁိူၼ်းတၢင်းယေး ပေႃႈမႄႈလုၵ်ႈၶႃႈ ႁူမ်ႈၵၼ်သၢင်ႈပႃႇရမီႇ ႁူမ်ႈႁွမ်းပွင်ၵၼ်ပၢၼ်ၵူၼ်း ပဵၼ်ဝတ်ႉထုငိုၼ်း 200 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇသႃႇထု ၸွမ်းၸိုဝ်ႈဝႃႈ မႄႈပႃႈၼၢင်းယဵၼ် ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ်ၶႃႈ ႁွပ်ႇဢဝ်လုၵ်ႈၸုင်ဢဝ်လၢၼ် တွႆႇၶႅၼ်ၵၼ် ပွင်ၵၢၼ်လီ ၵွင်းမူးၵုသူဝ်ႇ လူႇၵၢပ်ႈဢၢပ်ႈပဵၼ်ဝတ်ႉထုငိုၼ်း 102 ၶၼ် 120 ဝၢတ်ႇ တႃႇဝုၼ်ႇပုၼ်ႈၽွၼ်း လူႇၵၢပ်ႈဢၢပ်ႈပၼ် ပေႃႈထဝ်ႈယူႇ ယဝ်ႉၵေႃႈ ပေႃႈထဝ်ႈပႅင်း မႄႈထဝ်ႈၵေႃႇ ယဝ်ႉၵေႃႈ လူႇပၼ်ဢႃႇဢိင်ႇ ယဝ်ႉ မႄႈထဝ်ႈပေႇ ပေႃႈထဝ်ႈတႃႇ ပဵၼ်ဝတ်ႉထုငိုၼ်း 102 ၶၼ် 120 ဝၢတ်ႇ တႃႇဝုၼ်ႇပုၼ်ႈၽွၼ်း တႃႇၼတၢင်းလီ ပႃႈၼၢင်းယဵၼ် ပီႈၼၢင်းယဵၼ် ၼႆၶႃႈၼေႃႈ။ ၵၼ်တေႃႇတေႃႇၶႃႈ ႁွင်ႉပိူၼ်ႈပႃႈ ပိူၼ်ႈပဵၼ်ပီႈၼၢင်းယဵၼ် ၼႆၼေႃႈ။ တႃႇဝုၼ်ႇပုၼ်ႈၽွၼ်း ထူင်ထွင်း ဝတ်ႉထုငိုၼ်းထႅင်ႈ 100 ဝၢတ်ႇ လူႇၵၢပ်ႈဢၢပ်ႈပၼ် ၵေႃႉတီႈပဵၼ်သြႃႇသမႃး တီႈလူႇလမ်လုမ်းလႃး တေႇဝတႃႇပႃး လႆႈမႃးၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈ မေႃယၢင်ႈမေႃပႆၼႆၶႃႈ။ ဝတ်ႉထုငိုၼ်း လၢတ်ႈဝႃႈ 100 ဝၢတ်ႇ ထူပ်းတူၺ်းၼႂ်းထူင်ၼႂ်းထွင်း ပွင်လူၺ်ႈမွၵ်ႇယႃႈၶဝ်ႈတႅၵ်ႇၽယွင်းတႅင်ႇ ပဵၼ်ဝႃႈ ဝတ်ႉထုငိုၼ်းမီး 302 ၶၼ် 320 ဝၢတ်ႇ ယွၼ်းလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈၶႃႈ။ ႁႂ်ႈလႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆးၶႃႈ ႁူမ်ႈႁွမ်းပွင်ဝတ်ႉထုငိုၼ်း ပုၵ်ႈၸေႃႇၵူႈၵၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း ၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်းထႆး မွၵ်ႇၸမ်ပီႇ ထမ်ႈပႃ ႁူၺ်ႈၽႃၵေႃႈ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပီႇၶႃႈ။ ဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇဢေႃႈ။ ၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းလႆႈတီႈၼၼ်ႈ။ တၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မီးၼႃႇလီႇၼႂ်းဝဵင်းၶုၼ်ယူမ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းဢဝ်ၸႂ်မႄႈထဝ်ႈထႅင်ႈဢိတ်းၼိုင်ႈၶႃႈၼေႃႈ။ မႄႈထဝ်ႈတၢင်းၶုၼ်ယူမ်း ပေႃႈထဝ်ႈတီႈယူႇတၢင်းဝဵင်းပႃႇပဝ်ႇ မႄႈပႃႈပေႃႈလုင်းတီႈယူႇတၢင်းၵဵင်းလၢဝ် ၼွင်ႉယိင်းသၢဝ်တီႈယူႇတၢင်းမႄႈဢၢႆလႄႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉထွမ်ႇငိၼ်းၵၼ်ယူႇတၢင်းဝဵင်းႁႅင် ပီႈၼွင်ႉတၢင်းမိူင်းၽၢင်ၶႃႈၼေႃႈ။ ၶႂ်ႈလႆႈထွမ်ႇၵႂၢမ်း ၸိုဝ်ႈဝႃႈ ႁၵ်ႉမိူၼ်ၼွင်ႉမီးၽႂ်ထႅင်ႈၶႃႈ။ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢၼ်ပဵၼ်ၵူၼ်းမုၼ်းပဵၼ်ႁၢင်ႈ မီးၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ သေလႄႈ ပႅၵ်ႉသမ်ႉဝႃႈ ၵၢင်ၸႂ်ႁဝ်း ႁၵ်ႉပႅင်းၵၼ် တၢၼ်ႇလႂ်သေတႃႉၼႆၵေႃႈ မွင်ပွၵ်ႈၼမ် ၵၢမ်ႇၵျူဝ်ႇၸတႃႇ ဝႃႇသၼႃႇ လိုမ်းလူလွမ်လုမ်းလႃး တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵမ်းလိုၼ်းသုတ်းၵေႃႈ လႆႈမႃးပႅတ်ႈၵၼ် မိူဝ်ႈတိုၵ်ႉတေထဝ်ႈတေတၢႆၵေႃႈမီး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵၢၼ်သၢင်ႈပႃႇရမီႇ ႁူမ်ႈႁွမ်းပွင် ၵၢၼ်လီၵွင်းမူးၵုသူဝ်ႇတေႃႇၵၼ် ဢၼ်ဝႃႈၼၼ်ႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၽူဝ်လႄႈမေး မေးလႄႈၽူဝ်ၼေႃႈ ႁူမ်ႈႁွမ်းပွင်ၵၼ် ပဵၼ်ၸဝ်ႈတႃႇၼ ၽွမ်ႉၽဵင်ႇၽွမ်ႉႁူမ်ႈၵၼ် ပေႃႈမႄႈလုၵ်ႈတေႃႇၵၼ် ပဵၼ်ပုၼ်ႈၽွၼ်းလီၶႃႈ။ ၼႃႈႁိူၼ်းတႃယေးႁဝ်း ၶိူဝ်းပေႃႈၶိူဝ်းမႄႈၵေႃႈ တဵမ်ႁူင်တဵမ်ႁၢႆ တႃႇတီႈတေပၢၼ်ၵူၼ်းႁဝ်း တေလီဢၢႆပိူၼ်ႈ ၵႂႃႇတူၵ်းဝၢၼ်ႈလႂ်မိူင်းလႂ် တူၵ်းယၢပ်ႇတူၵ်းၵိၼ်းလႂ် ၸွၼ်ၵိၼ်ၸွၼ်ယူႇ မၼ်းၵေႃႈမီးၶႃႈ။ ၸိူဝ်းၸႃႉပိူၼ်ႈမၢၵ်ႈမီးလီပဵၼ် ပိူၼ်ႈပွင်ႇၸႂ်လီ လွင်ႈၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းလမ်းပၢင်းၶႃႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်း ပုၵ်ႉၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီ ၸုမ်းႁိမ်းၵဵတ်ႉၵႃႈ တႃႈလူတ်ႉမႄႈထႃႈ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈၶႃႈ။ ပေႃးႁဝ်းၶႃႈယူႇထၢင်ႇသဝ်း ယူႇၼႂ်းဝဵင်းၵဵင်းမႆႇၼႆၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင်ၼေႃႈ ႁူမ်ႈႁွမ်းပွင်ဝတ်ႉထုငိုၼ်း ပုၵ်ႉၸေႃႇတဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 13 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 3 မႂ်ႇ ၶိုၼ်ႈ 4 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈၶႃႈ။ ဝၼ်းဢၢင်ႇၵႃႇၶိူဝ်းတႆးႁဝ်း ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈတႆႇၸၢၵ်ႈယဵပ်ႉၶူဝ်ၵေႃႈယဝ်ႉ။ မိူဝ်ႈၽုၵ်ႈဢမ်ႇၸႂ်ႈဝၼ်းပႅတ်ႈ ၵူၺ်းၼႃႇ တၢင်းလီတၢင်းမျၢတ်ႈၵေႃႈဢမ်ႇပူၼ်ႉပၢၵ်ႇ ၵူၺ်းၼႃႇဝႃႈ မိူဝ်ႈၽုၵ်ႈၸိူဝ်းၸႃႉ ဢမ်ႇလီတေၸႃႉႁဵတ်းသင်သၢင်ႈပွင် မိူဝ်ႈၽုၵ်ႈတၢင်းတီႈဢမ်ႇလီတူၵ်းသႂ်ႇ ယုၵ်ႉ တူၵ်းသႂ်ႇတီႈၾႆးၶႃႈ ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီၽဝ်ႁႆႈၽဝ်ၼႃး ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ်ပႃး ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ၶႃႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ မၼ်းမူၺ်ႉလွင်ႈၼႃးလိၼ်ၶႃႈ ဢမ်ႇလီတေၸႃႉဝဵၵ်ႈၸွၼ်ႉယႃႉထူမ်ႇၼႃးလိၼ်ဢေႃႈ။ ၽီၵိၼ်မူ ဢမ်ႇလီတေၸႃႉသိုဝ်ႉမူမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈ ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ် မိူင်းၼၢႆး ၼမ်ႉၸၢင် မွၵ်ႇမႆႇ မႃးပုၵ်ႉၸေႃႇတီႈလၢင်းၶိူဝ်း ႁူမ်ႈႁွမ်းပွင်လႆႈတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵူၼ်းၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း မႃးတီႈတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ မိူဝ်ႈၽုၵ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈ ႁွင်ႉၶႂၼ် ၶႂၼ်မႃးယူႇၶႃႈ။ လွင်ႈၽုၵ်ႈသွမ်ႈ ဢဝ်ယွတ်ႈဢဝ်ဝႂ်လႆႈယူႇၶႃႈ။ ပဵၼ်ဝၼ်းမႁႃႇသရေႃးၵ ႁႆႇၵွင်ႁႆႇမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃး လႄႈ ၸဝ်ႈဝၢၼ်ႈၸဝ်ႈမိူင်း သၢႆၶူၼ်ႁူဝ်လႆႈ။ မိူဝ်ႈၽုၵ်ႈ ပဵၼ်ဝၼ်းႁူဝ်ၶဝ်ႈ သိုဝ်ႉသတ်းလဵင်ႉလႆႈ ယုႁႂ်ႈဝႄႈၵေႃႈ မူမဵဝ်းလဵဝ်ၶႃႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ၵူၺ်းၼႃႇ ၽႂ်ၸပ်းတဵၼ်းတႆႈ ဢမ်ႇပႆႇလီတႆႈ ႁႂ်ႈတႆႈဝၼ်းတီႈ 14 ဝၼ်းတီႈ 15 တီႈ 16 လႆႈလီၼႃႇၶႃႈ။ လွင်ႈၼႃႈၵၢၼ် ဝၼ်းတီႈ 14 ၶႃႈ သုၼ်လၢပ်ႈၸူၵ်ႈလၢပ်ႈငိုၼ်းၶမ်း 15 လႄႈ 16 လႆႈလီၼႃႇၼေႃႈ။ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေဢဝ်ၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုင်ၺႃး ၼင်ႇၵၢင်ၸႂ်ၵျိူၵ်ႈသေလႄႈ ၵုသူဝ်ႇၽွၼ်းလီ ပႃႇရမီႇ တီႈလႆႈသၢင်ႈပွင်မႃး တီႈလႆႈၵမ်ႉထွၵ်ႈ ပုတ်ႉထၽႃႇသႃႇ ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး တင်းၵျူဝ်းၸႃး ဢၼ်ဝႃႈၼၼ်ႉ ပၢၼ်ပဵၼ်ၵူၼ်း ႁႂ်ႈမီးၸေႉၸုင်ႇ ၵူႈသမ်ႇၵူႈလွင်ႈသေလႄႈ တေဢဝ်ၼႆႉၵႂႃႇၼႃႈ ႁႂ်ႈလႆႈၸမ်ၸေႉၸိမ် တၢင်းယူႇလီမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၶိင်ႇမႃးႁွတ်ႈၶိင်ႇပိူၼ်ႈသွမ်ႈၼႃး ၾူၼ်ႁွၼ်ႉၵေႃႈတူၵ်းယွႆႈယမ်ယမ် သဵင်မၢၵ်ႇၵွင်ႈၵိၼ်ပိုင်ႈပၢင်ႇပၢင်ႇ ဢၢႆႁႃးထူၺ်ႈၵႃႈယင်းပႆႇတၼ်းလႅဝ်လီ။ ဢူၺ်း သဵင်သင်ၼၼ်ႉမႃး ထၢမ်တူၺ်းလူး ထၢမ်တူၺ်းလူး။ ႁႃး သဵင်ပီႈၼွင်ႉတႆးၶဝ်ယိုဝ်းၵၼ်ယဝ်ႉ။ လီၵူဝ် လီၵူဝ် ပၢႆႈလႃႈ ပၢႆႈလႃႈ ႁဝ်းဢမ်ႇလူဝ်ႇႁဵတ်းယဝ်ႉၼႃႇလႆႈ။ ဢၢႆႁႃးပၢႆႈၼိူဝ်ထဵင်ၼႃး သဵင်မၢၵ်ႇၵွင်ႈမႃးတူၵ်းၶိမ်းႁႃး ၼႅတ်ႈတွႆႇၽႃႈပႅမ်ႇလႄႈသွင်ပၢႆ ဢၢႆႁႃးၼႅတ်ႈပၢႆႈ လိုမ်းသႂ်ႇပႃးၶႅပ်းတီႈ။ ဢူဝ်း ပႄႉသႅၼ်မီးၼေႃႈ တႆးတွၼ်ႈတႆးၵေႃႈယိုဝ်းၵၼ်ဝႃႈ။ ၽၢၼ်ၸႂ်ၶမ်ၸႂ်ႁဝ်းၵူၼ်းမိူင်း ၵမ်းၵမ်းတိုၵ်းၵၼ် ၵမ်းၵမ်းယိုဝ်းၵၼ် ပီႈၼွင်ႉတႆးၵုမ်ႇဢွၼ်ၵၼ်လႅၼ်ႈပၢႆႈၽေး တင်းပီတင်းလိူၼ်။ ထိုင်မႃးၶၢဝ်းၶိင်ႇမိူဝ်ႈပိူၼ်ႈၼွၼ်း ႁဝ်းၵုမ်ႇလႆႈမူၵ်းပႅပ်ႉၸွမ်းယုမ်ႇ လႆႈယၢပ်ႇမႆႈတင်းဝၼ်းတင်းၶိုၼ်း ၶႂ်ႈယွၼ်းႁႂ်ႈသိုၵ်းတႆးယႃႇၶိုၼ်းယိုဝ်းၵၼ်။